ၸႂ်ႈၵေႃႈ မႃးယဝ်ႉ ၶမ်ႈၼၵ်းၼႃၶႃႈလႄႈ ၶမ်ႈပႄႉလႄႈ ၼၼ်ႉၼႃႇ ၸႂ်ႈတီႈမႃးႁိၼ်ၵၼ်ဝႃႈ ႁႄႇလူဝ်ႇ။ ဢူဝ်ႇၶေႇ ဢူဝ်ႇၶေႇ ဢေႃႈ လႆႈ လႆႈလႄႈ ဢူဝ်ႇၶေႇ လႄႈ ပႆ ၶၼ်ၼၵ်း ႁႄႇလူဝ်ႇ ဢႃႇလႃႇ ဢႃႇလႃႇလႃႇလႃႇ ႁိူၺ်း ဢူဝ်ႈ ပေႃႈထဝ်ႈႁႆႈထႅင်ႈဢေႃႈ။ လူၺ်း တေမိူဝ်ႈလိူၼ် 3 ဝၼ်းၼႃႇ မႂ်း ၸႂ်ၶႃႈ ဢဝ်ၵႂႃႇၶႃႈၼႆႉ။ ၵႂႃႇပႅတ်ႈတၢင်ႇတၢင်း ပႆဝႄႈၵႂႃႇတႄႉ ၼၼ်ႉႁွတ်ႈဢိင် ပေႃးပႆမႃးၶိုၼ်းလႆႈၵမ်းၼိုင်ႈ။ လူတ်ႉၶိူင်ႈ ၶိုၼ်ႈလိူဝ်ဝႆႉပုၼ်ႉ သၢမ်လမ်း ၸွင်ႇႁႃႉ မၼ်းၸႃႉပူမႃးယူႇၵေႃႉလဵဝ် လႆႈသွင်ဝႃႇ ယူႇၼႆႉၼေႃႈ။ ဢဝ်ၵႆႉမႃးၸွႆႈမႃးထႅမ်မၼ်းၸဝ်ႈ မဵဝ်းၼေႃႈ ယူႇၸမ်ဝဵင်းဢိၼ်ႇ။ မွၵ်ႈ 17 ၵမ်းၵႂႃႇ။ ဢၼ်ၼႆႉၼႆႉ လိူၼ်ပုင်ႇဢွၵ်ႇ ပုင်ႇဢွၵ်ႇၼႃႇ။ ပုင်ႇဢွၵ်ႇ ပုင်ႇၼေႃႈ။ ဢေႃႈ။ ဢူၺ်း ၵိၼ်မႃးၼႃႇ။ လႆႈၵိၼ်ၼႃႇ ဝၢၼ်ႈၼွၵ်ႈမီးၶၢႆဢႃႈ။ ႁႃး မီးၼႆႉ ဢဝ်ၵူႈၵႃႈ မႃးလႂ်မႃးၼႆႉ မၼ်းၵႂႃႇသူၼ်။ ဢူဝ်ႇၶေႇ ၵႂႃႇႁဵတ်းလႄႈ ၼမ်ၼႃႇ။ တၢင်းၼႆႉ မိူၼ်ၼႆၶႃႈၼေႃႈ။ ၶဝ်ႈၼႂ်းႁူၺ်ႈတီႈၼႆႈၶႃႈၼႆႉ ႁိူၼ်းၵူၼ်းပဵၼ်တုတ်ႈ ဢၼ်သွင်ၵေႃႉၶႃႈၼေႃႈ။ လႆႈၶၢဝ်ႇဝႃႈ ဢမ်ႇမီးၶဝ်ႈၵိၼ်ၼႆၶႃႈဝႃႈ။ မိူဝ်ႈၼႆႉ ၶဝ်ၵေႃႈဢဝ်ၶဝ်ႈမႃးလူႇၶဝ် ၵေႃႈယွၼ်းၵိၼ်ပိူၼ်ႈၼႂ်းဝၢၼ်ႈၼႆႉ ႁၼ်တၵႃႇဢဝ်ၶႆႈၼႄ ဝႃႈၵူၼ်းၵိၼ်းၼေႃႈ ၵူၼ်းၵိၼ်းၼိုင်ႈၶႅၼ်းၵိၼ်းၼေႃႈ လဵဝ်ၵူၼ်းဢၼ်ၵိၼ်းၵေႃႈၼိုင်ႈၶႅၼ်း ယင်းၵိၼ်းယူႇၶႃႈၼေႃႈ။ ၵေႃႈလႆႈၼႃႇ မီးသၢမ်ၵေႃႉၼႃႇ ၵႂႃႇတၢင်းၼႃႈၵေႃႉ ၼႆႉ လုၵ်ႈႁဵတ်း လုၵ်ႈမေႃသွၼ်မႃးၸွႆႈႁဝ်းၵႂႃႇၶႃႈၼႃႇ။ တၢင်းလီယၢပ်ႇမိူၼ်ၼႆၶႃႈၼႄႇ။ ၵႂႃႇလၢႆလၢႆ ၵႂႃႇလၢႆလၢႆၶႃႈ။ တၢင်းလီယၢပ်ႇမိူၼ်ၼႆၼႆႉတၵႃႈ။ ၼႆႉၶႃႈ တူၺ်းတၢင်းမႃးၵေႃႈလႆႈ။ ဢေႃႈၶႃႈ ၵမ်းၵႆႉထၢႆႇၼႄတၢင်းၶၢင်ႈၼႃႈၼေႃႈ။ ၵေႃႈလႆႈၵႂႃႇႁိူၼ်းတၵႃႇပဵၼ်တုတ်ႈၼႆႉ။ ဢေႃႈ။ ႁဝ်းဝႃႈ တၵႃႇၵူၼ်းၼႂ်းဝၢၼ်ႈၼႆႉၵွၼ်ႇၼႃႇ။ ဢေႃႈ။ ဢေႃႈ ၸႂ်ႈဢေႃႈ။ လႆႈၶၢဝ်ႇဝႃႈ မႃးယွၼ်းၵိၼ်ၼႂ်းဝၢၼ်ႈၼႆႉ ၵိၼ်ၼႃႇၼႆႉ မိူဝ်ႈလႂ်ဢႃႈ။ ဝၼ်းသွင်ဝၼ်းၼႆႉၼႃႇ။ မၼ်းပူၼ်ႉမႃး ဝၼ်းသွင်ဝၼ်းၼႆႉ ယိင်းၶဝ်ဝႃႈမႃးၼႆႉ။ ၵေႃႉထဝ်ႈၼေႃႈ။ ဢေႃႈ ၵေႃႉထဝ်ႈ။ လုၵ်ႈၶဝ်ၵေႃႈလႆႈပႅတ်ႈယဝ်ႉလႃႈ။ ဢေႃႈၶႃႈ။ လုၵ်ႈၶဝ်မႃးယဝ်ႉ မၼ်းၼႂ်းႁွင်ႈလႄႈၶႃႈ။ ၼၼ်ႉၼေႃႈ။ ဢေႃႈ မုၼ်တၢင်းလႆႈယိၼ်းၶၢဝ်ႇ မုၼ်တၢင်းၼႆႉ ဢဝ်ၶဝ်ႈသၢၼ်မႃးလူႇ တင်းမၢၵ်ႇၶိူဝ်သူမ်ႈ မၼ်းမီးၼမ်ႉမၼ်းဢဝ်ၼႆၶႃႈ။ ဢေႃႈၶႃႈ တၢင်းတွင်တၢင်းမိူၼ်ၼႆၵေႃႈ ၵူႈတီႈၼႆႉတၵႃႈ။ ဢေႃႈ ၸွင်ႇဝႃႈ ၸွင်ႇၸုမ်းၶဝ်ဝႃႈ မိူၼ်ၼႆၶႃႈ။ မိူၼ်ၼႆၵေႃႈ တီႈၼေႃႈ။ ဢေႃႈ မိူၼ်ၼႆၶႃႈ။ ဢေႃႈ ၶႃႈ ၶႃႈ ၸူမ်းၼႃႇ ဝႃႈၼႃႇ။ ဢေႃႈ ၶႆႈၶဝ်ႈဢႃႈ တူၺ်းၵွၼ်ႇ။ ၼႆႉ ၵႃႈႁိုဝ်ၼႆႉ မီးမႆႉတူၺ်းမႆႉ ယၢပ်ႇ ဢိတ်း ယၢပ်ႇဢိတ်းၼေႃႈ။ ဢေႃႈ ဢေႃႈ ၶႃႈ ၶႃႈ ပဵၼ်ၼႃႇ ထူဝ်းဢဝ်ဢိတ်းငၢၼ်းၵေႃႈ ဢေႃႈ ပေႃးၵႂႃႇႁိုဝ်ၼႃႇ ၵႂႃႇမႃးႁိုဝ်ၼႃႇ ၶဝ်ႈပုၼ်ႉၼႃႇ။ မွၵ်ႈ ၶၢႆႇၼႆႉၵေႃႈမီးၶႃႈ။ ဢေႃႈ ၶႃႈ ဢေႃႈ ၶႃႈ ဢေႃႈ ၶႃႈ သႃႇထု မႃးသၢမ်ၵေႃႉၶႃႈၼေႃႈ။ ပရမၢၼ်းသၢမ်ၵေႃႉ မီးမေႃသွၼ်ၵေႃႉႁႄ ဢဝ်ႁုၼ်ႇၸၢင်ႉသွင်ပႃးၶႃႈၼႃႇ။ တေၶဝ်ႈဢႃႈတူၺ်းၼႆၶႃႈဝႃႈ။ တၢင်းၼႆႉ မိူၼ်ၼႆၵေႃႈ တီႈၶဝ်ဢႃႈၼႃႇ တူၺ်းၼႃႇၵႃႈ တူၺ်းၼႃႇ။ ၶီႇယၢပ်ႇဝႆႉၵေႃႈ ဢေႃႈ ပေႃးဢမ်ႇယၢမ်ႈၶီႇတႄႉ ၼႂ်းတၢင်းၼႆႉ ၵႂႃႇ ၵႂႃႇ။ ၸဝ်ႈပႃးၼၼ်ႉ လႆႈၶမ်မႃးယဝ်ႉၼၼ်ႉၼႃႇ။ တၢင်းယၢပ်ႇၼႃႇ။ မႃးႁိၼ်ဢႃႈလႃႈၼႃႇ မၼ်းၸႂ်ႈငၢႆႈငၢႆႈၼႃႇ ၼၼ်ႉၼႃႇ။ ဢလူဝ်း ႁိုဝ် ႁိုဝ်လူင်။ ဢူဝ်ႈ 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 ၼႆႉမေႃသွၼ်ၼၼ်ႉၼႃႇ မေႃသွၼ်ယူႇၼႂ်းဝၢၼ်ႈၼႆႉ မႃးၸွႆႈဢဝ်ၵႃႇယၵုသူဝ်ႇၸွမ်းႁဝ်းၶဝ်ဢႃႈၼႃႇ။ ၵႆႉၵႆႉၵႂႃႇၶႃႈ ပေႃးမႃးႁွင်ႉၼႃႇ။ တၢင်းယၢပ်ႇဝႃႈ မၼ်းၼႆၶႃႈၼႆႉ။ ႁၢင်ႈၸဝ်ႈၶူးပွၵ်ႈၼႃႈႁေလႃႇ။ ၵေႃႈမႃး ၵေႃႈ ၸဝ်ႈၽၢပ်ႈ ဢဝ်ၽၢပ်ႈၶဝ်ႈၼေႃႈ ၶဝ်ႈၵေႃႈ ဢေး ထီႉလႃႈ။ လူင်းၵႂႃႇၵေႃႈမႃး ၵႂႃႇသေႃးဢဝ်ၼႆႉ ၵႂႃႇသေႃးလူတ်ႉႁဝ်း။ ဢူၺ်း ၶႃႈသိုဝ်ႉမႃးႁပ်ႉၶႃႈလႃႈ။ ၶႃႈႁိုဝ်ၵႂႃႇလႆႈလႃႇၸဝ်ႈ။ ယိပ်းလႆႈလႄႈ ဢမ်ႇလႆႈ ၼမ်ႉၼၵ်းၶႃႈ ၼမ်ၼႃႇလူး။ ၵမ်းတႄႉ ပရူဝ်ႇၼႆႉ ဢဝ်ၶေႃးႁၵ်းၵၼ်ၼႆႉၼႃႇ။ ဢိူဝ်ႈ မႃးထၢႆႇဢႃႈ။ ၵမ်း ၵမ်း ၵေႃႈမႃးဢိူဝ်ႈ ၼႆႉ သႃႇထုၶႃႈ။ လူဝ်ႇဝႃႈ မီးၸဝ်ႈၸွႆႈ ၸဝ်ႈၸွႆႈလႄႈ ဢလူဝ်း ၶေႃးၶတ်းဢွင်ႇဝႃႈ ဢိူဝ်ႈ သီၶၢမ်ႈၼႃႇၼႆႉ။ မႂ်းယႃႇပၼ်ၵမ်လင်းၸႂ်ၵဝ်တေႃႈလဵဝ် ၵဝ်ဢမ်ႇပႆလူဝ်ႇ။ ႁႃး သႂ်ႇၶေႃးၶိုၼ်းၼေႃႈ။ မိူဝ်ႈလဵဝ်မႃးၵေႃႈ ယႃႇၽူၼ် မႃးလူး ၵိၼ်ပဵၼ်သႂ် ၼမ်ႉထူၼ်ႈ ပေႃးဢမ်ႇၽႄထူင်မႃးလႆႈ တုၵ်ႉၶၼေႃႈ။ ၵိုတ်းထႅင်ႈႁူၺ်ႈႁႂ်ႈယူႇၼႆႉ။ ဢူဝ်ႈ လိူဝ် ၵႂႃႇလိူဝ်လိူဝ် ၶၢမ်ႈလႆႈၵေႃႈ ပေႃးဢမ်ႇလိူဝ်လႆႈၼၵ်းၼႃႇလူး။ တမ်းႁွတ်ႈဢၼ်ၵေႃႈ တီႈၽႄၼႃႇ။ ဢိူဝ်ႈ ပေႃးဢမ်ႇႁဵတ်းၼႆၵေႃႈ မၼ်းႁူႉ ၼမ်ႉၸုပ်ႈမၼ်းဝၢင်းၼႆႉ။ ၸိုဝ်ႈဝႃႈ ဢၼ်တေႃႇပေႃႈထဝ်ႈပႆလူင်းမႃး ယွၼ်းၵိၼ်ၼေႃႈ။ ဢိူဝ်ႈ ႁဝ်းမႃးၵႃႈၼႆႉ ပေႃႈထဝ်ႈလီဢီးလူ ဢသၢၵ်ႈ 90 ဢႃႈ ပႆမႃးယွၼ်းၵိၼ်ပိူၼ်ႈၼႆ ႁဝ်းတႄႉတႄႉႁႃႉၼႆ။ ဢၼ်ႁဝ်းၼႆႉ ပေႃးၵၢၼ်ႁိုင်ၵေႃႈ ယင်းၼုမ်ႇယူႇ ၼုမ်ႇတႄႉၼုမ်ႇဝႃႈ ထဵင်ထူၺ်ႈၸႂ်ၼႃႇ ၶႂ်ႈၵႅမ်ႈဢဝ်။ ဢလူဝ်း ႁူး ၵမ်းၶႃႈၼွင်ႉ ၵႆႉထၢႆႇထႅင်ႈဝႃႈ ဢုတ်ႇၸၢင်ႈၼႃႇ တၢင်းၽဵင်ႇဢႃႈ တၵႃႇ မွင်းတၢင်းၽဵင်ႇ တၢင်းၽဵင်ႇဢႃႈ လႆႈၶႂ်ႈၼႃႇ။ ႁႃး ၶႂ်ႈၵေႃႈမႃးယဝ်ႉ ၶမ်ႈၼၵ်းဢႃႈ ၵေႃႈလႆႈၶမ်ႈပေႉလႄႈ ၼၼ်ႉၼႃႇ ၸႃႉတီႈမႃးႁိၼ်ၵၼ်လႃႈ။ ႁႄႇလူဝ်ႇ ဢိူဝ်ႈ လိုဝ်ႈၵေႃႈမႃး မၼ်းၶမ်ႈလႅဝ် မၼ်းလိုဝ်ႈလႄႈ ၸႂ်ႈၵၼ်ၼႃႇၵၼ်။ ဢလူဝ်း ထူင်ၼႆႉ မၼ်းပေႃးယႂ်ႇငေႃႈ မၼ်းႁႂ်ႈၼၵ်းၼႃႇ။ ဢိူဝ်ႈ ၼႆႉတူၺ်းသၽႃႇဝ ၵိုတ်းၵၢမ်ႇၶဝ်ႈတၢင်းပုၼ်ႉ။ ဢိူဝ်ႈ ႁိုဝ်ဝႃႈ ႁၢႆလူင်းၼႆၼႆႉၼႃႇ။ တၢင်းဢဝ်မႃး ၼႆႉၵႂႃႇထႅင်ႈသဵၼ်ႈၼႃႇ ၼႆႉၵႂႃႇလႂ်ၵေႃႈ ၸိူင်ႉလႂ် ႁႃး မိူၼ်မိူင်းႁွင်ႇ မိူင်းႁွင်ႇဢႃႈ ၵႂႃႇမိူင်းႁွင်ႇ ၼႆႉၵႂႃႇမိူင်းႁွင်ႇႁဝ်းၼႆႉ ၼႆႉမိူဝ်းၶိုၼ်း မေႃသွၼ်ၵေႃႈ ႁိူဝ်ႉၼႃႇၶႃႈၼေႃႈ။ ၸဝ်ႈၶူးၼႆႉၵေႃႈ ၼႆႉ ၶိုၼ်ႈတူၺ်းၸႂ်ၼႆႉ ႁႅင်းၼႃႇ။ မီးဢဝ်သၢမ်ၵေႃႉႁႂ်ႈၼေႃႈ မိူဝ်ႈၼႆႉ။ ၵိုတ်းထၢင်ႇဝႃႈ လူတ်ႉၶိူင်ႈတေၶဝ်ႈမႃးလႆႈၼႆႉ မၼ်းဢမ်ႇၶဝ်ႈမႃးလႆႈၶႃႈၼေႃႈ။ ၼႆႉၶႃႈ မၼ်းဢမ်ႇၶဝ်ႈမႃးလႆႈ မၼ်းၶမ်တီႈမႆႉလူမ်ႉသႂ်ႇတၢင်းပႆၵႆၼၼ်ႉ။ ၵမ်းၼႆႉ ႁဝ်းတေလႆႈဝႅၵ်ႇၶဝ်ႈထႅင်ႈတၢင်းၼႂ်းၼႆႉ ထႅင်ႈလၢႆမိၼိတ်ႉဢႃႈ မေႃသွၼ် 8 ၼႃးထီး။ ဢလႃးလႃးလႃး ၶေႃးႁုၼ်ႇၸၢင်ႉတႄႉ ၶႂ်ႈၶတ်းမႃးဝႃႈယဝ်ႉ။ ဢလႃး ၵမ်းတွၼ်ႈဝႅၵ်ႇၶဝ်ႈသၢၼ်ၼၵ်းၼႆႉ မၵ်းမႃး ၵႃႈၼႆႉၵေႃႈ တုၵ်ႉၶ ၸဝ်ႈၶူးမႃးယွင်ႈသႂ်ႇဝႃႇၶႃႈ ၵေႃႈဝႆႉၸဝ်ႈ။ ဢူၺ်း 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 ၺႃးၸဝ်ႈၶူးၼႆႉ ၸႂ်လီၼႃႇၼႆႉ ၸဝ်ႈပႃႉၼႆႉ ႁွင်ႉမိူဝ်ႈလႂ်ၵေႃႈမႃးၼႆႉ။ သႂ်ႇၽၢႆႇၶႂႃၸဝ်ႈ ၶႃႈႁႅင်းဢိတ်း။ ဢူဝ်ႇၶေႇ ဢူဝ်ႇၶေႇ ဢေႃႈ လႆႈ လႆႈလႄႈ ၼၼ်ႉႁႃႉ ဢူဝ်ႇၶေႇ လႄႈ ဢႃႇ ၵႂႃႇ။ ၵႂႃႇၼေႃႈ ၵႂႃႇၶႃႈ ဢိတ်းၼိုင်ႈၵေႃႈ ႁႄႇလူဝ်ႇ။ ဢေႃႈလႃႈ ၼႆႉၵေႃႈ ၵႂႃႇလႄႈ ၵႆႉႁူႉၼမ်ႉၸုပ်ႈမၼ်းလီ။ ဢေႃႈၶႃႈ ၵိူတ်ႇပဵၼ်ၵူၼ်းၼိုင်ႈၵေႃႉ ပေႃးပဵၼ်တႆးၼိုင်ႈၵေႃႉၼႆၵေႃႈ သင်ဝႃႈမီးႁႅင်းၼႆၵေႃႈ ဢီႈသင်တွပ်ႇတႅၼ်းလႆႈၵေႃႈ တွပ်ႇတႅၼ်းၶႃႈၼေႃႈ။ ႁဵတ်းသင်ၽွၼ်းလီတႃႇပိူၼ်ႈလႆႈ ဢိတ်းဢိတ်းဢွတ်းဢွတ်းၵေႃႈ ႁဵတ်းၼႆႁဵတ်းလႃႈ။ ဝႃႈၵၢၼ်ၸွႆႈလိူဝ်ပိူၼ်ႈႁႃႉ ဝႃႈပဵၼ်မေႃသွၼ်ၶႃႈႁႃႉ ၸိူင်ႉၼႆၸႃႉၵႂႃႇၼေႃႈ။ ဝႃႈၽႂ်ၶႃႈၼႃႇ ႁိုင်မီးၽွၼ်းလီတႃႇတႆးႁဝ်း ၵႂႃႇႁဵၼ်းမႃးယဝ်ႉ ၸၼ်ႉၶူးမႃးယူႇယွၵ်ႇယူႇလၢႆၵေႃႈ ၵႃႈၼႃႈၼႆႉႁႃႉ မီးၽႂ်ယွင်ႈသင် မီးၼမ်ႉၵတ်ႉသင်ၵေႃႈ လီဢွၼ်ၵၼ်ႁဵတ်းဢဝ်ႁႃႉ တေႃႈလဵဝ်ၼႆႉ မၼ်းၸိုဝ်ႈပၢၼ်မႃးသေၼႄၵၼ်ႁႃႉၼေႃႈ။ ၼမ်ႉၵတ်ႉႁဝ်းၼၼ်ႉ မၼ်းမီးၵူႈၵေႃႉႁႃႉ တႄႉႁဝ်းၼႆႉ မေႃၸူၵ်းဢွၵ်ႇမႃးၸႂ်ႉၼႆ ၼႆၵႃႈၼႃႈၼႆႉႁႃႉလူး မီးၵူႈၵေႃႉႁႃႉ။ မၼ်းလူဝ်ႇယဝ်ႉၸၼ်ႉၶူးၵေႃႈလႆႈ လူဝ်ႇယဝ်ႉၸၼ်ႉသင်ၵေႃႈလႆႈ ပေႃးႁဝ်းႁႃတိုဝ်ႉတၢင်းႁဵတ်းတႄႉႁႃႉၼႃႇ။ မၼ်းလူဝ်ႇယဝ်ႉ ၸၼ်ႉလိၵ်ႈ ၸၼ်ႉသႃႇ ၸၼ်ႉလၢႆးသင် ယူႇတီႈဝႃႈ ႁဝ်းမီးၼမ်ႉၵတ်ႉသင် ႁဝ်းယုမ်ႇတူဝ်ႁဝ်းႁႃႉၼႆ ပေႃးႁဝ်းယုမ်ႇတူဝ်ႁဝ်းၼႆၵေႃႈ ႁဝ်းႁဵတ်းၵၢၼ်တႃႇတႆးႁဝ်းလႆႈၶႃႈ။ ဢဝ်လႃႈ ဢၼ်ၼႆႉ တီႈႁဝ်းတေၵႂႃႇလူႇၼႆႉ ပဵၼ်ႁိူၼ်းၵူၼ်းတုတ်ႈၼႆႉၶႃႈၼေႃႈ၊ မၼ်းလိုပ်ႈမႃးယူႇၼႂ်းႁူၺ်ႈၼႃႇ။ ယဝ်ႉၵေႃႈ မုၼ်ၸၢင်ႈမႃးလႄႇၼႂ်းဝၢၼ်ႈ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉ ၶဝ်ဝႃႈ ႁၼ်ပေႃႈထဝ်ႈမႃးယွၼ်းၶဝ်ႈႁဝ်းၼႆႉ ၵူၺ်းမၼ်း ပေႃႈထဝ်ႈလႆႈပေႉမိူဝ်းၵမ်းသွင်ပေႉၼႃႇ။ ဢဝ်မၼ်းထဝ်ႈၼႃႇ ၵေႃႈႁႂ်ႈလူးၼေႃႈ။ ပေႃႈထဝ်ႈၵေႃႈ သမ်ႉ 90 ဢႃႈ။ ပေႉလႆႈသွင်ပေႉၵေႃႈ ၵႄႈၼႃႇ။ ဢမ်ႇပႆႇမီးတၢင်းပဵၼ် ပဵၼ်တုတ်ႈၽိူၵ်ႇၵၼ်ထႅင်ႈၼႆ။ တႃႇတေပႆမႃးၸိူင်ႉႁဝ်းၼႆၵေႃႈ ယႃႇဝႃႈၶဝ်ႈသွင်ပေႉ ပႆမႃးလၢႆၼႆၵေႃႈ တုၵ်ႉၶဝႃႈၼႃႇ။ ပေႃးၶိင်ႇႁိုဝ်မႃး ပေႃးၼမ်ႉထူဝ်း ၶႅၼ်းၼႃႇၶႃႈၼႃႇ ၼႆႉမၼ်းပႆႇမီးၼမ်ႉ။ ႁႄႇလူဝ်ႇ တေႃႇတေႃႇ ႁႄႇလူဝ်ႇ ၵမ်းၶႃႈ ၶႂ်ႈၶႄႇတၢင်းၵမ်းမူတ်းဢႃႈ ႁူဝ်ဝႃႈၶၼ်ၼၵ်းၼႃႇဝႃႈ။ ႁႄႇလူဝ်ႇ ၶႃႈၼိုင်ႈမႃးႁိၼ်ၼၵ်းၼႃႇၼႆႉဢိတ်းၼေႃႈ ၸဝ်ႈလိုဝ်ႈဢိတ်းၼေႃႈ တေႁွတ်ႈဢဝ်ငဝ်ႈၵူၺ်းလိုဝ်ႈဢိတ်းၼေႃႈ။ ၸဝ်ႈဢမ်ႇၶႂ်ႈလိုဝ်ႈ ၵူၺ်းၶႃႈဢမ်ႇၶႂ်ႈလိုဝ်ႈ ၶၼ်ၼၵ်း။ ဢဝ်လႃႈ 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 ႁိူၺ်း ဢူဝ်ႈ ဢဝ်လႃႈ ႁဝ်းလႆႈႁၢမ်ႈၶၢင်ႈဢႃႈ ၶႃႈလႆႈတူဝ်ယႂ်ႇပေႃးၼႆၼႃႇ ၵမ်းၵမ်းလႆႈၶႄႇ ၸဝ်ႈၶူးလႆႈၶႂ်ႈလၢပ်ႇဝႃႈယဝ်ႉၸဝ်ႈ။ ယဝ်ႉ ပေႃးၵၼ်တၢင်းၼႆႉ ၸဝ်ႈၶူး။ ပႆၶိုၼ်ႈလွႆႁိူဝ်ႇဢွၵ်ႇၼမ်ၼႆႉ ၼႃႇ။ ၸိုဝ်ႈ ၸိုဝ်ႈ ဢမ်ႇလႆႈၵုသူဝ်ႇၼႃႇ ဢမ်ႇလႆႈတၢင်းလီၼႃႇ။ ပႆၶိုၼ်ႈလွႆ ဢမ်ႇလႆႈပႅတ်ႈ။ ဢမ်ႇလႆႈပႅတ်ႈ ဢူဝ်ႈ ယင်းၼၼ်ႉ ၸိုဝ်ႈဝႃႈ ဢႃႈလူဝ်း တွင်ႈယၢမ်းယွင်ႈမႃးၼႆ ပွၵ်ႈၼႆ မႃးသွၼ် ယၢမ်းဝႃႈ ၼႆ မႃးသွၼ် ႁဝ်းသိုဝ်ႉမီးယၢမ်းၽွင်ႈတူၺ်းလူး။ ၶိူဝ်သူမ်ႈ ၶိူဝ်သူမ်ႈ ၼၼ်ႉယၢင်ႇၼႆ ၼၼ်ႉ ၼမ်ႉမၼ်းတၢင်းယၢင်ႇ ၵိူဝ်ၸူဝ်ႈယူႇ ဢႃႇလူးႁဝ်း ဢေႃႈ ၸႃႉၵိူဝ် ၼမ်ႉမၼ်း ၵိူဝ်ၸူဝ်ႈ တၢင်းသၢမ်မဵဝ်း ႁၢမ်းယၢင်ႇၼၼ်ႉ ဢႃႇလူးၼႆႉ ဢႃႇလူးၼႆႉ ၸဝ်ႈသႅၼ်လူႇၶဝ်ႈမႃးၼႃႇ။ ဢေႃႈ ၼမ်ႉတၢင်းမူ ၽၵ်းမီႇ ဢူဝ်ႈ ၸႂ်ႈၼႃႇ ၼႃႇ ၵုမ်ႇၶဝ်ႈၼႃႇၵေႃႈ ဢၼ်ၼၼ်ႉၼေႃႈ။ ဢူဝ်ႈ ၵုမ်ႇသွင်ၵေႃႉၼႃႇၼႃႇ။ ဢေႃႈ ၶဝ်ႈၼႆႉ ႁဝ်းၽႄဢဝ်ၼႆႉၼႃႇ မၼ်းတီႈတႄႉ မၼ်းပဵၼ်ထူင်ယႂ်ႇ ႁဝ်းဢုၼ်ႇၸၢင်ႈၽႄ ပေႃးဢမ်ႇၽႄလႆႈ ႁဝ်းဢမ်ႇပႄႉလႆႈ ႁဝ်းၽႄမႃးၶိုင်ႈ ႁဝ်းထႅင်ႈ မီးၶဝ်ႈသွႆးမႃးမႃႉ ၼိုင်ႈၽႃႇၵၼ်ၼႃႇ ၼိုင်ႈၽႃႇ။ ဢႃႇလႃႇလႃႇလႃႇ လႆႈႁိူဝ်ႇလီၼႃႇ တၵႃႇဢိူၺ်း။ ႁႄႇလူဝ်ႇ ပေႇယိၼ်းၼေႃႈၶႃႈ ၼႆႉတင်းမႃး ပႆႁွတ်ႈႁႃႉၼႃႇ ၵူၺ်းၸမ်ဢမ်ႇၵႂႃႇယဝ်ႉ။ ဢူဝ်ႈ ဝႃႈၶိုၼ်ႈၸိုၵ်းၸိုၵ်းဢႃႈ။ ဢဝ်ၶႃႈ ဢဝ်ၺႃးၼင်ႇၼႆၼေႃႈ ၵမ်းၼႆႉၼေႃႈ။ ဝႃႈ ၵုမ်ႇထၢႆႇ ဢမ်ႇၶိုတ်းပိူၼ်ႈဢႃႈ မႃးႁဵၼ်းၵူၼ်းယႂ်ႇၵူၼ်းလူင်။ ဢဝ်လူး ႁိူဝ်ႇဢမ်ႇၶဝ်ႈတႃတီႈႁႃႉၼႆႉ။ ဢဝ်လူး။ ၼၼ်ႉလႄႈ ၶမ်ႈၼႆႉတႄႉ ၼွၼ်းလပ်းလီဢဝ်ၵႃႈ ဢမ်ႇလူဝ်ႇၵႂႃႇၶီႇၸပိၼ်းဢႃႈ ဢမ်ႇလူဝ်ႇၵႂႃႇၶိုၼ်ႈလွႆဢႃႈ ႁႃး ဢိူဝ်ႈ။ ဢဝ်ၶႃႈ ၼႆႉၵၼ်ၼေႃႈ။ ထၢမ်ဝႃႈ တွင်ႈၶႃႈတေၶိုၼ်ႈလႆႈဝႃႈၼႃႇ မေႃသွၼ်ထၢမ်ၶႃႈ။ မီးထၢမ်ၵၼ်ၼႃႇ တွင်ႈၶိုၼ်ႈလႆႈၼႃႇ။ ဢူဝ်း ဝႅၵ်ႇမႃးတၢင်းၵႆ ပေႃးလူမ်ႈၵေႃႈလူမ်ႈမႃးႁႄႉ။ ဢၼ်လႃႇ တၢင်းၶိုၼ်ႈ ဢၼ်လႃႇ ဢေႃႈၶႃႈ ၶိုၼ်ႈလွႆးလွႆးဢေႃႈ။ ဢိူဝ်ႈ မိုၼ်ႈတဵင်ႈဢဝ်ၼႃႇ တၢင်းၼႆႉၼႃႇ ၵူၺ်းယင်းလီဢႃႈ တိုဝ်းသပ်းတိၼ် ဢၼ်ၼၼ်ႉမႃး။ ၼႆႉ တၢဝ်ႉႁူဝ်ႉၶႃႈၼႃႇ၊ တၢဝ်ႉႁူဝ်ႉ တၢဝ်ႉႁူဝ်ႉ တၢဝ်ႉႁူဝ်ႉၶိုၼ်ႈမႃး တၢဝ်ႉႁူဝ်ႉ ၼႆႉႁူဝ်ႉၶႃႈ။ ဢိူဝ်ႈ ယႃႇပေတူၵ်း ယႃႇပေတူၵ်း ယႃႇပေတူၵ်း။ ဢူၺ်း ဢူၺ်း ဢဝ်လႃႈ ဢဝ်လႃႈ လႃႈ လႃႈ ဢဝ်လႃႈ။ ၵႃႈၼုင်ႈသိူဝ်ႈၵေႃႈမႃးလႃႈ။ ပေႃႈထဝ်ႈလႄႈလႃႇ။ ဢိူဝ်ႈ ဢဝ် ယွင်ႈၶဝ် ယွင်ႈ ဢိူဝ်ႈ ၼႃႇ ယွင်ႈၶႃႈၼႄႇ။ ဢႃႇလႃႇလႃႇ သဵင်ထူၺ်ႈၸႂ်ႁဝ်းၵေႃႈ တေႃႇတေႃႇၵပ်းမႄႈထဝ်ႈၼုင်ႈသိူဝ်ႈၵမ်းၶႃႈၼေႃႈ။ ႁူႉတၢင်းၼင်ႇၶႃႈ မုၼ်ၸဝ်ႈမႃး ၼႆႉ ၸႂ်ၶႃႈလီၵတိင်ႇၶဝ်ၵႂႃႇ။ ၶႃႈ။ ၸဝ်ႈၶူး ထၢမ်တႄႉ။ ၸႂ်ယွင်ႈယွင်ႈမႃးၵၼ်ၼႄႇ။ ထၢမ်တႄႉတႄႉဢႃႈ။ ထၢမ်တႄႉလႄႈ ပႄႉဢႃႈ ၼႆႉၸဝ်ႈၶူးယွင်ႈၼႃႇ ပႄႉၵေႃႈ ၼႆႉၸဝ်ႈၶူးလႆႈႁႅင်းၼႃႇၼႆႉ။ ၸူဝ်ႈမၼ်းၸဝ်ႈယူႇလီၶိုၼ်ႈမႃးၼႆႉ မၼ်းႁႅင်းၼႃႇ။ ၵမ်းပႆမႄႈထဝ်ႈၼုင်ႈသိူဝ်ႈယဝ်ႉ မႄႈထဝ်ႈမႂ်ႇၼုင်ႈသိူဝ်ႈယဝ်ႉ။ ၼႆႉဢႃႈ ၽီၽႆးၼႆႉ မႃးဝႆႉတၢင်းၼႂ်းၼႆႉ ၼႆဝႃႈၼႃႇ။ ဢေႃႈ ၶွင်တႄႉလင် ၵူၼ်းဝႃႈ ၽူၼ်မႃး မၼ်းပဵၼ်ၼမ်ႉလၢႆလၢႆဢေႃႈ ၸႂ်ႈဢေႃႈ။ ဢိူဝ်ႈ မိူဝ်ႈၼႆႉၵိၼ်ၽၢင်ႉမႂ်ႇလႃႇ။ ဢဝ်ၶႃႈၼႃႇ။ ဢိူဝ်ႈ ၵိၼ်ၼေႃႇႁႃႉ။ ၵိၼ်ၼေႃႇ။ ၽွင်ႈၼေႃႇ ၵိၼ်ၼေႃႇၼႆႉ ၼေႃႇႁဵပ်းၵေႃႈမီးၵႂႃႇ ၽႂ်ၵႂႃႇႁႃမႃးၼႆႉႁႃႉ။ ႁႃႉ။ ၽႂ်ၵႂႃႇႁႃမႃးလႃႇ။ လုၵ်ႈၶႃႈၵႂႃႇၼႃႈၵႆဢေႃႈ။ ဢေႃႈ ဢဝ် ယွင်ႈလူၵူႈ ယွင်ႈလူမႄႈထဝ်ႈပေႃႈထဝ်ႈလူး။ ဢဝ် ယွင်ႈၶဝ်ႈ ၶၢႆႉၵေႃႈလႆႈဝႃႈၼၼ်ၼႃႇၵူႈ ယွင်ႈလူတီႈမႄႈထဝ်ႈၵေႃႈလႆႈ ၶၢႆႉၵေႃႈလႆႈ လူဝ်ႇၶၢႆႉဢဝ်သၽႃႇဝၼႆႉၶႃႈ။ ၶၢႆႉၵေႃႈလႆႈဝႃႈ။ ၶႃႈလႆႈၸႂ်သၽႃႇဝၼႆႉၶႃႈ လူဝ်ႇသၢင်ႈၽၢပ်ႈၶႃႈလူး။ ဢိူဝ်ႈ ၼႆႉၶဝ်ႈသၢၼ် ဢိူဝ်ႈ ယိပ်းဝႆႉမႄႈထဝ်ႈ ယိပ်းထူင်မႄႈထဝ်ႈ ဢိူဝ်ႈ သႃႇထု တီႈလႃႈ ယွင်ႈမၼ်းၸဝ်ႈၵူႈ ဢေႃႈၶႃႈ ဢိူဝ်ႈ ယိပ်းထႅင်ႈထူင် ဢိူဝ်ႈ ၼႆႉ တီႈလႃႈ လူႇပေႃႈထဝ်ႈၵႂႃႇမႃး တီႈလႃႈ ဢၼ်ၼႆႉ ၶဝ်ႈသွႆးတႃႇၽႃၼေႃႈ ဢၼ်ၼႆႉ ထုၵ်ႇဢွၵ်ႇလူႇၼေႃႈ။ ဢဝ်ၶႃႈ ဢဝ်ၶႃႈ ဢဝ်ၶႃႈဝႆႉၵၼ်ၼႃႇ ပေႃႈထဝ်ႈ ၶႃႈဝႆႉၵၼ်ၼႃႇ ဢိူဝ်ႈ ၶႃႈဝႆႉတၢင်းၼႃႈ ပေႃႈထဝ်ႈ ၼမ်ႉမၼ်း လႅဝ်း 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 မႄႈထဝ်ႈ လႅဝ်း လႅဝ်း မႄႈထဝ်ႈ ႁႂ်ႈႁဵတ်းလႆႈ ႁႂ်ႈႁဵတ်းလႆႈ ဢိူဝ်ႈ ဢူဝ်း တၢင်းၶႅမ်ႉၼႃႇလူး မႄႈထဝ်ႈၵေႃႈ ဢႃးလူဝ်း ဢိူဝ်ႈ မၢၵ်ႇၶိူဝ်သူမ်ႈ ၼႆႉမၼ်းယင်းမႃးၵွၼ်ႇ ဢႃးလူး မၼ်းမီးလႅင် ဢိူဝ်ႈ မီးၸႂ်ႈၵေႃႈဝႃႈ ၼၼ်ႉထူဝ်ႇလိူင် ပေႃႈထဝ်ႈလႆႈတၢင်းလီၼႃႇ ၶွင်ၸူမ်း ၸူမ်းၼႃႇ ဢိူဝ်ႈ ၸူမ်းၼေႃႈ ပေႃႈထဝ်ႈႁႆႈထႅင်ႈဢေႃႈ လူၺ်ႈ တေမိူဝ်ႈလိူၼ် 3 ဝၼ်းၼႃႇ မႆႈ ၸႂ်ၶႃႈ ဢိူဝ်ႈ ၵေႃႈၶႃႈၼႃႇ။ ဢိူဝ်ႈ ၵႂႃႇပႅတ်ႈတၢင်ႇတၢင်း ဢိူဝ်ႈ မႄႈထဝ်ႈၵေႃႈ ၸႂ်ထိုင်ၼၢဝ်ၼႄႇ။ ဢိူဝ်ႈ ၸႂ်ထိုင် ၸႂ်သႃႁဝ်းၼၢဝ်ဢႃႈ။ ဢိူဝ်ႈ ပေႃႈထဝ်ႈႁေႃးပၼ်ၼေႃႈၵူၺ်း။ ဢိူဝ်ႈ သႃႇထု။ ဢေႃႈ လႄႈ မႄႈထဝ်ႈ ပွတ်းပွတ်း။ ဢေႃႈ ၸိုဝ်ႈဢဝ်ပွတ်းပွတ်းၵေႃႈလႆႈ မႄႈထဝ်ႈၶႃႈ။ သႃႇထု သႃႇထု။ မႄႈထဝ်ႈၵေႃႈ ႁႂ်ႈယူႇလီၵိၼ်ဝၢၼ်ၼႃႇ မႄႈထဝ်ႈၼႃႇ။ ဢိူဝ်ႈ ပေႃႈထဝ်ႈ ၼမ်ႉတႃပေႃးယိုင်ႈႁွႆႈဢႃႈ။ ဢိူဝ်ႈ တႃတႄႉလီယူႇ။ ဢိူဝ်ႈ ၼင်ႈလီလီ ပေႃႈထဝ်ႈ ၼင်ႈႁႂ်ႈၼၼ်ႉၵေႃႈလႆႈ ၼင်ႈၵေႃႈလႆႈၶႃႈ ၼင်ႈႁႂ်ႈၼၼ်ႉၵေႃႈလႆႈ ပေႃႈထဝ်ႈ။ ထိုင်ၸႂ်သႃႁဝ်းၼႃႇ ႁဝ်းၼႃႇ။ ၸႂ်ထိုင်ၼၢဝ်ၼေႃႈ။ ဢိူဝ်ႈ သႃႇထု သႃႇထု။ ႁႄႇလူဝ်ႇ ဢေႃႈၶႃႈ ၼႆႉ ၶႃပေႃႈထဝ်ႈၼႆႉ ပဵၼ်တုတ်ႉၶႃႈၼေႃႈ ပဵၼ်တုတ်ႉၽိူၵ်ႇၶႃႈၼေႃႈ ပဵၼ်တုတ်ႉပိူဝ်ႉၶႃႈၼေႃႈ ပဵၼ်တုတ်ႉပိူဝ်ႉ။ ပႆၵႂႃႇ လႆႈၶၢဝ်ႇမႃး မႄႈထဝ်ႈ ပေႃႈထဝ်ႈၵႂႃႇ မိူဝ်ႈဝႃး မိူဝ်ႈသိုၼ်း မိူဝ်ႈလႂ်ၵေႃႈ မိူဝ်းယွၼ်းၶဝ်ႈပိူၼ်ႈၼႂ်းဝၢၼ်ႈၼႆႉႁႃႉ။ မိူဝ်းဢဝ်မႃးၶဝ်ႈလုၵ်ႈၶၢႆဢေႃႈ။ ၸိူဝ်းၼႂ်းဝၢၼ်ႈၵေႃႈ ၵႂႃႇၼႆၼႆႉ ၵႂႃႇယွၼ်း ၵႂႃႇဢေႃႈ။ ဢေႃႈ လႆႈမႃးလၢႆပေႇဢႃႈ ပိူၼ်ႈပၼ်မႃးလၢႆပေႇဢႃႈ။ မၼ်းပဵၼ်ၼမ်ႁႃႉလူး ပဵၼ်မႃးသွင်ပေႇပၢႆဢိတ်းႁဝ်း သွင်ပေႇပၢႆသီႇၵေႃႉ ၶဝ်ဝႃႈၵၼ် ၵူၼ်းၵၼ်ငၢင်ႇႁႃႉၼႆႉ။ ၶွင်ၵူၼ်းထဝ်ႈႁႃႉၼေႃႈ။ မၼ်းပဵၼ်သင်ႁႃႉ။ ဢေႃႈ သႃႇထုၼႃႈ မႄႈထဝ်ႈၼႃႈ ယူႇလီၵိၼ်ဝၢၼ် မူႇၸၢင်ႈလီ ပႆမိူဝ်းၶိုၼ်း ဢဝ်ပႆမိူဝ်း ၶဝ်ပႆမႃးၼႆႉ။ ပႆမႃးႁႃႉ။ လူတ်ႉၶိူင်ႈႁဝ်းမႃး ဢမ်ႇလႆႈ မၼ်းမႆႈလူမ်ႉသႂ်ႇတၢင်း။ ၸဝ်ႈ။ မႆႈလူမ်ႉသႂ်ႇတၢင်းၵၼ်ၼႆႉ ဢဝ်လူတ်ႉၶိူင်ႈဝႆႉ ဢဝ်ၵေႃႈပႆမႃး။ ဢဝ်ဝႆႉၵႃႈလႂ်ဝႃႈၼၼ်ႉလႃႇ။ ဢဝ်ဝႆႉၵၢင်တၢင်းၼႆႉ မႄႈထဝ်ႈ။ ဢေႃႈ။ ၵၢင်ႁူၺ်ႈၼႆႉ။ ဢေႃႈ ဢေႃႈ။ လႄႈ လုၵ်ႈၶႃႈၵေႃႈ ဢဝ်လူတ်ႉၶိူင်ႈမႃးဝႃႈ။ လူတ်ႉဢဝ်မႆႈလူမ်ႉ ပူႇလူတ်ႉႁႄၵေႃႈ ၼမ်ႉၼွင်းထူပ်းၵႂႃႇၼႆ။ ၼမ်ႉ လႆႈၸၢင်ႈပိူၼ်ႈၸၢင်ႈမိူဝ်းၶိုၼ်းႁႃႉၼႃႇ။ သႃႇထုမိူဝ်း မႄႈထဝ်ႈၼႃႈ။ ဢေႃႈ ၶႃႈ။ သႃႇထုၶႃႈ သႃႇထုၶႃႈ။ မိူဝ်းၼႃႈ မႄႈထဝ်ႈ ပေႃႈထဝ်ႈၼႃႈ။ ဢေႃႈ။ မိူဝ်းၼႃႈ ပေႃႈထဝ်ႈၼႃႈ။ ဢေႃႈ ဢေႃႈ။ ဢူဝ်ႇၶေႇ။ ဢေႃႈၶႃႈ ၼႆႉ ပေႃႈထဝ်ႈ လႆႈတေၸူမ်းတီႈၼၼ်ႈ ယိင်းဝႆႉၼႃႈ။ ဢဝ်ဝႆႉၼႆႉ ဢေႃႈၶႃႈ ၶႃႈ ၼႆႉၶႃႈ ၵူၼ်းႁဝ်းၼႆႉၵေႃႈ ၵိၼ်ၵေႃႈၵိၼ်တႄႉၶႃႈ တေႃႇတေႃႇၶႃႈၼႃႈ ထဝ်ႈဝႃႈ ဢၼ်ဝႃႈၼႆႉ။ ဢေႃႈ မႄႈထဝ်ႈ ဢမ်ႇၸႂ်ႈထိုင်လၢၼ်ၼႄႇ။ မႃးလႄႇႁႃႉၼႃႈ။ မႃးၼေႃႈ။ ဢေႃႈ ႁိုင်ၼႃႇ မႃးတႄႇမိူဝ်ႈလိူၼ် 3 မႃးလႆႈၼၼ်ႉ။ ဢိူဝ်ႈ။ တႄႇသၢမ်ၵေႃႈ တႄႇမိူဝ်ႈလိူၼ် 3 မႃး လုၵ်ႈလၢၼ်ၵေႃႈ တႄႇမိူဝ်ႈလိူၼ် 3 မႃး ၶႃႈလႆႈမိူဝ်းၸႃႉၶႃႈ ၶႃႈမိူဝ်းၸႃႉၶႃႈႁိုဝ်ၼႃႇ။ ၸႃႉႁိုဝ်မိူဝ်း။ ၶႃႈလႆႈၶၢမ်ႇၸၢင်ႈမိူဝ်းဝႃႈ။ မၼ်း ၸွႆႈ ၶႃႈမႃးၵေႃႈ ၶႃႈၽိုၼ်ႁိူၼ်းလႄႈ ၵူၼ်းတၢင်းၸၢႆးၵေႃႈ လႆႈမႃးၶၢမ်ႇ မႃးသူင်ႇထႅဝ်ႁိူၼ်းၼေႃႈ။ ဢေႃႈ ၼၼ်ႉၼေႃႈ။ ဢေႃႈ။ ၶႃႈ ငိုၼ်းၸႂ်ႉ ငိုၼ်းၸႂ်ႉမီး။ မိူဝ်ႈလုၵ်ႈႁႃလၢၼ်ၼႆႉ မၼ်းမီးငိုၼ်းၵေႃႈႁႃႉ။ ၶႃႈ။ ၵမ်းၼၼ်ႉၵေႃႈ ၶႂ်ႈလူမႄႈထဝ်ႈဝႆႉ ၶႃႈလိုမ်း တႃႇမႄႈထဝ်ႈလၢတ်ႈၶိူင်ႈငိုၼ်းၵေႃႈ ၶႃႈၵေႃႈလိုမ်းၼေႃႈ။ ဢၼ်ၼႆႉၵေႃႈ လူဝ်ႇၸူၵ်းလူဝ်ႇၸၢႆႇ။ မႃး မိူဝ်ႈလႂ်ၶႃႈ မႃးလူဝ်ႇလူဝ်ႇတၢင်းၼေႃႈ။ ၵူၼ်းတၢင်းၶႆႈမႃးသူင်ႇၶႃႈ ၸဝ်ႈႁိူၼ်းၼႆႉ။ ၸဝ်ႈၶႃႈ ၶႃႈမႃးႁဵတ်းပျႃး။ မႄႈထဝ်ႈ မိူဝ်းသိုဝ်ႉယၢင်ႇႁႃႉ။ ၶႃႈ ၸၢင်ႈလူယၢင်ႇၶႃႈ သိုဝ်ႉတဵၼ်းဢၼ်ႁဵတ်းၼႆႉဢေႃႈ။ တဵၼ်းၸၢင်ႈၽြႃးၼႆႉ ၼႆႉတဵၼ်းႁွမ်ဢၼ်ၼႆႉ။ ၼႆႉ ၼႆႉ ၶႃႈလူမႄႈထဝ်ႈဝႆႉ။ ဢေႃႈ ဢေႃႈ။ 20,000 ၼႃႈ။ ဢေႃႈ သႃႇထု သႃႇထုၶႃႈ။ ၼႆႉ ၼႆႉ မီးၼိူဝ်ထူင်ၵေႃႈ သႃႇလီႇပေႃႈ။ ဢေႃႈ သႃႇထုၶႃႈ။ ဢီႈပေႃႈလႄႈ ဢီႈပေႃႈလႄႈ။ ဢေႃႈ လႆႈၶႃႈ လႆႈၶႃႈ။ ဢေႃႈၶႃႈ။ တဵၼ်းလူ ဢေႃႈ လႆႈၸႂ်ၽြႃးၼႆဢေႃႈ။ ဢေႃႈ ဢေႃႈ သႃႇထု သႃႇထုၶႃႈ။ ဢေႃႈ မႄႈထဝ်ႈၶႃႈ။ မိူဝ်းၼႃႈ မႄႈထဝ်ႈၼႃႈ။ ဢေႃႈ ဢေႃႈ။ ႁဝ်းၶႃႈတေပႆမိူဝ်းၶိုၼ်းၵႆ ၸူဝ်ႈၶူးၼႆႉ တူၺ်းႁူဝ်ဝႃႈ ၸူဝ်ႈလႅင်ဢႃႈ ဝႅၵ်ႇၼႃႈလႅင် ဢဝ်လူဝ်ႇလႅင်ဝႆႉ။ မၼ်းၶုတ်းသႃႇၼေႃႈ။ ၶႃႈတႄႉ ဢမ်ႇလႅင်ၼႆယူႇ ၵူၼ်းလမ် မၼ်းလႅင်ၶႃႈလႄႈ။ ႁိူၺ်း ပႆၼမ်ႉႁူၺ်ႈၼႆႉ။ ဝႃႈယဝ်ႉၵေႃႈ လူႇမႃးၵေႃႈ ပႆမိူဝ်းၶိုၼ်းၶႃႈၼေႃႈ၊ ပႆၵႂႃႇႁႃလူတ်ႉၶိူင်ႈႁဝ်းၶိုၼ်း။ ၼႆႉၼႃႇ ၼမ်ႉ သၽႃႇဝၶိုၵ်ႉ ၼႂ်းႁူၺ်ႈၵႂၢင်ႈၼႆႉ ၵႂၢင်ႈၶႃႈၼႆႉၼေႃႈ။ သင်ဝႃႈ မၼ်းၶၢမ်ႈလႆႈတီႈမႆႉ ႁဝ်းၶႃႈၵေႃႈ ၶီႇလူတ်ႉၶိူင်ႈမႃးလႆႈယူႇ။ ၵူၺ်းဝႃႈတႄႉ မၼ်းမႃးလႆႈၶႃႈလူးၼေႃႈ၊ မၼ်းမႃးလႆႈ။ ယွၼ်ႉဝႃႈၼၼ် မႆႉတဵင်တၢင်းဝႆႉၼႆ ႁဝ်းၵေႃႈလႆႈပႆမႃး ပႆမႃးဝႅၵ်ႇမႃး တႄႉၼေႃႈ။ ၸေႃးလီၵႂႃႇ လွတ်ႈထွင်ဢဝ်ၼႆၼေႃႈ ၵူၼ်းၼေႃႈ။ ဢၼ်ၼၼ်ႉ တဝ်ႇၼႆႉၵေႃႈ ပဵၼ်ၼမ်ႉယူဝ်း ၵႂၢႆးဝူဝ်း။ ပေႃးမိူဝ်းႁွတ်ႈႁိူၼ်းၼႃႇ ပေႃးဢမ်ႇလၢင်ႉၶိုၼ်းၼႃႇ ပဵၼ်ႁေႃၼႃႇ။ ႁႄႇလူဝ်ႇ။ ၼႆႉ ပိူၼ်ႈႁွင်ႉတူၼ်ႈယင်ၵေႃႈ မႃးလိူဝ်ႇ မၢၵ်ႇယင် မႃးလိူဝ်ႇၼေႃႈ။ ဢေႃႈ တူၺ်းၶႃႈ။ သၽႃႇဝမိူင်းႁဝ်းၼႆႉ မၼ်းလီယူႇမွင်ၼႆႁၼ်ႉႁေ။ ဢေႃႈၶႃႈ တေဝႃႈလွင်ႈၶႃႈ တီႈလူတ်ႉၶိူင်ႈႁဝ်း ၵဵပ်းလိုဝ်ႈဝႆႉၶႃႈၼေႃႈ။ ပႆဝႅၵ်ႇၵႂႃႇတႄႉ ၼၢၼ်းႁွတ်ႈဢိတ်း ပေႃးပႆမႃးၶိုၼ်းလႆႈၵမ်းၼိုင်ႈ။ လူတ်ႉၶိူင်ႈ ၵဵပ်းလိုဝ်ႈဝႆႉပုၼ်ႉ သၢမ်လမ်း။ ဢူဝ်ႈ ဢူဝ်ႈ ၶဵဝ်ဝႆႉၵၼ်ၼေႃႈ။ သင်ႁဝ်းၶၢမ်ႈမႃးၵၼ်ၼႆ လႆႈၵေႃႈ ၵႄႈၼႃႇမႃးၵၼ်ၼေႃႈ။ ႁဝ်းၶီႇလူတ်ႉၶၢမ်ႈမႃးၵၼ်ၼႆလႄႈ ၸင်ႇဝႃႈၼႃႇ။ ဢဝ်လႄႈ မိူဝ်းၵႂႃႇ ယူႇၼႆႉ ယူႇၼႆႉၵေႃႈ ၶႃႈ ၸုမ်းသင်ႇၶ မိုဝ်းမဵတ်ႉတႃႇ ၵေႃႈ ယွၼ်းသူး ႁႂ်ႈ ၵမ်းယွၼ်းသူး ဢဝ်သွင်ၵေႃႉၼႆႉၵွၼ်ႇၶႃႈ။ ႁႂ်ႈၸဝ်ႈၶူးႁဝ်း ႁႄႈတင်းမေႃသွၼ်ႁဝ်း မႃးဢဝ်ၵႃႇယ မႃးလူႇမႃးတၢၼ်းၸွမ်းၵၼ် ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၶႅပ်းၶဵၼ်ၶူဝ်ႇဝိတ်ႉၶႃႈၼေႃႈ။ လႄႈၵေႃႈ ယွၼ်းသူးႁႂ်ႈၽူႈထွမ်ႇတူၺ်းႁဝ်းၶဝ်တင်းသဵင်ႈ ၵေႃႈယူႇလီၵိၼ်ဝၢၼ် ၵႂႃႇလႂ်ၵေႃႈ လွတ်ႈၽေးလွတ်ႈၶဵၼ်မိူၼ်ၵၼ်ၶႃႈ။ ၶဵၼ်ၶူဝ်ႇဝိတ်ႉၶႃႈၼေႃႈ။ ႁႂ်ႈမၢၵ်ႈမီးလီပဵၼ် တွၼ်ႈလိူဝ်သေၵဝ်ႇၶႃႈ ႁုၼ်ႇၸဝ်ႈၶႃႈ တေပွၵ်ႈမိူဝ်းၶိုၼ်းၼႃႇၼႆ။ တႃႇတေလူင်းဢႃႇၸွႆႈတၢင်ႇဝဵင်းၼႆၵေႃႈ တေလႆႈမၼ်းၸၢင်ႈၵႂႃႇလႆႈၶႃႈၼႃႇ။ ယွၼ်ႉဝႃႈ ပိူၼ်ႈၵေႃႈပိၵ်ႉဝၢၼ်ႈၼႆ ႁုၼ်ႇၸၢင်ႈၵေႃႈ ၵႃႈလႆႈၵိၼ်ၼႆၵေႃႈ ၸွႆႈတီႈႁိမ်းၸမ်ၸမ်ၼႆၶႃႈၼေႃႈ။ ၵႃႈလႆႈၵိၼ်ၼႆၵေႃႈ တေၶတ်းၸွႆႈပၼ် သင်ဝႃႈပဵၼ်လႆႈၵူႈဝၼ်းၼႆၵေႃႈ တေၵႂႃႇႁႃသဵၼ်ႈမႃး ၸွႆႈပၼ်ၵူႈဝၼ်းၶႃႈ။ တေလႆႈ ႁဝ်းၶၢမ်ႈမႃးၼႆ ၶႂ်ႈမႃးၵႆ ႁဝ်းၶၢမ်ႈလႆႈ ယွၼ်ႉတုမ်ႇၼႆၶႃႈၼေႃႈ၊ ယွၼ်ႉတုမ်ႇၼႆၶႃႈ။ သႃႇထုၶႃႈ။ ၵႃႈၼႆႉၵွၼ်ႇၶႃႈၼေႃႈ၊ မၼ်းၵေႃႈ ၵႃႈၼႆႉ တၢင်းၵႂၢင်ႈၼႆႉၶႃႈ။ ဢူဝ်ႈ ၵျၢမ်းမၼ်းၼႃႇ ပဵၼ်မႃးလၢႆဝၼ်းၼေႃႈ ႁူႉၼႆၼႆ တီႈလႃႈ။ ၸဵမ်မိူဝ်ႈၾူၼ်တူၵ်းႁႅင်းမၼ်းၼႃႇ။ ဢိူဝ်ႈ ၼၼ်ႉၼေႃႈ။ မိူဝ်ႈလဵဝ်ႁၼ်ၵွၼ်ႇၼေႃႈ မိူင်းလူမ်ႈတႄႉ။ ၽႂ်ၵေႃႈဢမ်ႇႁၼ်ၽႂ်။ မႃးတိတ်းလူမ်ႈမိူဝ်ႈၼမ်ႉၼွႆႉၼႃႇႁႃႉ။ ႁႂ်ႈၼၼ်ႉၼႄႇ။ ဢေႃႈ ၽႂ်ဢမ်ႇမႃးလႄႈ။ ဢိူဝ်ႈ ၵေႃႈယူႇမႃးတူၺ်းမိူင်းလူမ်ႈၼႆၵေႃႈ။ ဢူဝ်ႇၶေႇ ဢဝ်ၵိၼ်ႁႂ်ႈလႆႈၸဝ်ႈ ဢဝ်ၵိၼ်ႁႂ်ႈလႆႈ ဢဝ်ၵိၼ်လႆႈတီႈလႃႈ ၼၼ်ႉ ဢၼ်ၼၼ်ႉ ဢဝ်ၵိၼ်လႆႈ ဢဝ်ၵိၼ်ၼမ်ႉၼၼ်ႉၼႃႇ ယဝ်ႉ ဢဝ်ၵိၼ်ၼႃႇ ဢဝ်ၶႃႈ ၼၼ်ႉၵေႃႈ ႁုၼ်ႇၸၢင်ႈၵေႃႈ ယွၼ်းပိတ်းၶလိပ်ႉဝႆႉၵွၼ်ႇၵေႃႈလႆႈၶႃႈၼေႃႈ။ ၵႆႉၺႃးၵၼ်ထႅင်ႈၵေႃႈ တေၵႂႃႇလႆႈၼႆ ႁုၼ်ႇၸၢင်ႈၵႆႉထၢႆႇၼႄၶႃႈ။ မႂ်ႇသုင်ၶႃႈ သႃႇထု သႃႇထု သႃႇထုၶႃႈ။ ဢေႃႈၶႃႈ ၼႆႉပဵၼ်ၵျွင်းႁၢမ်းၶႃႈၼႃႇ၊ ပဵၼ်ၵျွင်းႁၢမ်း ၸဝ်ႈပူႇမႃးယူႇၵေႃႉလဵဝ် လႆႈ 2 ဝႃႇဝႆႉယူႇၼႆႉၼေႃႈ။ ဢေႃႈ ၵႆႉမႃးၸွႆႈမႃးထႅမ်မၼ်းၸဝ်ႈ ယဝ်ႉၼေႃႈ ယူႇၸမ်ဝဵင်းဢိၼ်းၼႆႉ။ ၸင်ႇဝႃႈ လႆႈမႃးၼႆၵေႃႈ မႃးၸွႆႈထႅမ်ထႅင်ႈၵမ်း တေမႃးဢဝ်ၶႃႈ။ လႄႈဝႃႈ ၸဝ်ႈပူႇၶဝ်မႃးလႄႇႁႄၵေႃႈ ၽၢၵ်ႇၶႃႈသိုဝ်ႉယႃ သိုဝ်ႉယႃ ယႃယၢင်ႇၵမု မၼ်းၼႆႉ ဢဝ်မႃးလူႇယဝ်ႉ ၵမ်းတေပူၼ်ႉၵႂႃႇထႅင်ႈဝၢၼ်ႈ။ ၸဝ်ႈပူႇ ၸဝ်ႈပူႇ ယႃမႃး ယႃ ၼွၼ်းၼႃႇ လိုဝ်ႈႁိုဝ်ဢႃႈ။ လိုဝ်ႈႁိုဝ်ၵေႃႈ လိုဝ်ႈႁိုဝ်။ ၼႆႉယႃ လႄႈဝႃႈ လူဝ်ႇႁူမ်ႈလႃႈ ၵမ်းၶႂ်ႈပူၼ်ႉၵေႃႈ ၶႃႈၼႆႉ မႃးပၼ်ၸဝ်ႈပူႇၵမ်းႁႅဝ် ၶႂ်ႈၵေႃႈ တွင်းၵႆႉတႄႉ။ ၸိုဝ်ႈၼၼ်ႉ တူၺ်းလူး။ ႁႃး။ တွင်းၸိုဝ်ႈ။ ၸိုဝ်ႈ။ ဢိူဝ်ႈ ၵိၼ်ဢွင်ႈလီဢႃႈ ႁိုဝ် ဢႃႈ ပူႇ။ ဢၼ်ၼၼ်ႉၼႆႉ ပဵၼ်ဢၼ်ၵိၼ်ထပ်းၵၼ် ပေႃးၶႂ်ႈမႅၼ်ႈၵၼ်။ မိူၼ်ႁိုဝ်ၼၼ်ႉၼႃႇ။ မၼ်းၵျၢမ်းၼင်ႇၵဝ်ဢွၵ်ႇ သဵင် မႆႈၵၼ်ၼႃႇ။ ဢေႃႈ ၵိၼ်ပွၵ်ႈလၢႆမဵတ်ႉဢႃႈၶႃႈ။ ၼိုင်ႈမဵတ်ႉလႄႈၶႃႈ။ ဢေႃႈ ၶႃႈပဵၼ်ၼႆလိုဝ်ႈ။ ပေႃးၵိၼ်ၼင်ႇၶႅၼ်းမႃးဢီႈဢႃႈ။ ဢမ်ႇၸႂ်ႈၶႃႈ ပိူၼ်ႈၵႅၼ်ႇၶိုၼ်ႈမႃး ပေႃးၵိၼ်ၼႃႇ မိူၼ်ပိူၼ်ႈယိပ်းပႅတ်ႈၵေႃႈဝႃႈၶႃႈ။ ဢီႈသင်ၵႅၼ်ႇ။ ဢႅဝ်ၸိူင်ႉၼႆဢႃႈ။ ဢႅဝ်ၶတ်း။ ဢေႃႈ။ ဝၢင်းပေႃးၶႃႈပႆ ပႆၵႂႃႇ ဢဝ်တိုၵ်းဝၢၼ်ႈၸိူင်ႉၼႆဢႃႈ တိုၵ်း ႁႅင်းၵေႃႈလဵဝ် မေႃယၢဝ်းၼႂ်းဝဵင်းမႃးတူၺ်းၼႆႉ ဢိူဝ်ႈ ဢမ်ႇလႆႈမိူဝ်းႁႃၼႃႇ။ မၼ်း ထၢင်ႇလႆႈပျွင်းၶႃႈၼႆႉ။ ဢေႃႈ ပျွင်းပႆႇလႆႈ။ ဢေႃႈ ဢေႃႈ ပိူၼ်ႈပျွင်းလႆႈမႃးလႄႈသေၼႃႇ။ ဢိူဝ်ႈ ဢမ်ႇလႆႈမိူဝ်းႁႃဝႆႉထႅင်ႈၼႃႇ။ ဢမ်ႇလႆႈႁႃ။ ဢၼ်မႂ်ႇၼႆႉ ႁဝ်းဢမ်ႇမီးမေႃယၢဝ်းယူႇတေႃႈ။ မီးတႄႉမီး ဢဝ်ပိူၼ်ႈသႂ်ႇဝုၼ်ႇတႄႉၼႃႇ။ ၵေႃႈပိူၼ်ႈၶႂ်ႈမႃး တႄႇဝႃႈ ႁဝ်းၶႃႈပႆၵေႃႈ ႁွင်ႈလီႁၢင်ႈ။ ၶႅၼ်းဢၼ်လႂ်လႄႈ။ ဢေႃႈ ၶႅၼ်းၼေႃႈ။ ပေႃးမိူၼ်ဝၼ်းၼၼ်ႉၼေႃႈ။ ဢေႃႈ ၵိုတ်းဢၼ်တီႈႁွႆးၶႃႈႁဵတ်းၼႆႉ။ ဢိူဝ်ႈ မၼ်းတေႁၢႆမႃး တေႁၢႆမႃး။ ဢေႃႈ မၼ်းၶႃႈလႃႇၼႃႇ။ ႁၢႆၼမ်ၼႃႇၼႃႇ။ မၼ်းၶႃႈပၵ်းၵႅင်ႈပႅၼ်ၽၢႆႇၼႆႉ။ မွၵ်ႈ 17 ၵမ်းၵႂႃႇ။ ၽၢႆႇၼႆႉတႄႉမၼ်းၼမ်။ လိူတ်ႈပုင်ႈဢွၵ်ႇ ပုင်ႈဢွၵ်ႇၼႃႇ။ ပုင်ႈဢွၵ်ႇ ပုင်ႈၼေႃႈ။ ဢေႃႈ။ ၵူၺ်းၼႃႇၶႃႈ မႅင်းမူၼ်းၵေႃႈဢမ်ႇတွမ် မူတ်ႉၵေႃႈဢမ်ႇတွမ်။ လိူတ်ႈၼႃႇၼႃႇ။ ၶႃႈႁၼ်ၼႂ်းပပ်ႉတီႈမိူင်းၶႄႇႁဵတ်းဢွၵ်ႇမႃးၼႃႇၼႆႉ။ ပပ်ႉမေႃယႃဝႃႈၼႃႇ ပိူၼ်ႈၵဝ်ႇ။ ၶႃႈတူၺ်း တူၺ်း တူၺ်း ၼွၼ်းလဵၼ်ႈ။ ဢူဝ်ႇၶေႇ ၵႂႃႇ ၸဝ်ႈဝုၼ်းၼႃႇ။ ဢေႃႈၶႃႈ။ ၶႃႈၵေႃႈ တွင်ႈၵႂႃႇတႆးၵၼ်။ ဢေႃႈ ၵႂႃႇႁႃလႄႇတူၺ်းၵူၼ်းၵိၼ်။ ဢေႃႈ ဢူဝ်ႇၶေႇ။ ႁႃၼွင်ႉၵွၼ်ႇ ၵူၼ်းမိူဝ်းၵၼ်မိူဝ်း သိုပ်ႇၵၼ်ၼေႃႈ။ လႄႈ လွႆးၶႃႈ လႄႈ လွႆးၶႃႈ ယႃႇႁိပ်း ယႃႇႁိပ်း ဢဝ်လႄႈ လွႆး။ မၼ်းဝႆႉပၼ်ၶႃႈၼႆႉၼေႃႈ။ ၶႃႈ ဢဝ်ၶႆႇၶွင်ၶိုၼ်း ၵေႃႈဝႆႉဝႆႉမူတ်းၶႃႈၼေႃႈ။ ၼၼ်ႉပႆႇတႄႉၼႃႇ ၼၼ်ႉ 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 တူၵ်းမူတ်းယဝ်ႉ။ ပဵၼ်ၼင်ႇၵႃႈယဝ်ႉ လွၼ်ႉၼေႃႈ ပၼ်ဢဝ်မေႃးမႄႈၼေႃႈ။ ၼႆႉ ၸိူဝ်းၼႆႉၵေႃႈသွင်ၼႃႇ။ ၸိူဝ်းၼႃႇ ၵမ်းပၼ်ႁဝ်းၼင်ႈၼႆႉ ၶူင်ႇၵေႃႈတႅၵ်ႇၼႃႇ။ ၼႆႉ ပႆႇဢဝ်ၼႆႉ ၼႆႉ ပၼ်မေႃသွၼ် ၼႆႉ ပၼ်မေႃသွၼ် မေႃသွၼ်ၼႆႉတႅၵ်ႇဢႃႈ။ ၼႆႉ မၼ်းၼႃႈၼွင်ႉၼႃႇ။ ၼႆႉၵေႃႈ ဢဝ်ဝႆႉတႅၵ်ႇၼႃႇၼွင်ႉၼေႃႈ။ ၵေႃႈမီးမႃးၼႃႇ။ ၼႆႉ ၼမ်ႉမိုၵ်းမႃးၼႃႇ။ ၼႆႉ ၵမ်ႁႅင်းၼႆႉၼႃႇၼွင်ႉၼေႃႈ။ ဢေႃႈၶႃႈ သႃႇထုၶႃႈ။ ဢူဝ်ႇၶေႇ လဵပ်ႈ ဢိူဝ်ႈ။ သင်ၶႂ်ႈၶမုၼ်းဢႃႈ။ ဢီႈသင်ၼၼ်ႉ။ မႃး မႃး။ မႃး မႃးၼႆႉ မႃး ဢၼ်ၸီႇၵၼ်မႃးလႃႈ မီးလၢႆၵေႃႉ မႃး။ လႄႈ လႄႈ ၼႆႉ ပႆဢဝ်တၢင်းၵိၼ်။ ၼႆႉ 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 မီးၼႆႉ မီးၼႆႉ ၼႆႉ ၼႆႉ မီးၼႆႉ ၼႆႉ ၵမ်းထႅင်ႈ ၵမ်းထႅင်ႈ မီးထႅင်ႈ မီးထႅင်ႈ။ ယိပ်းတၢင်းၵိၼ်ၼႆႉ မႃး။ မႃးၵေႃႈမႃး ၽႂ်လႄႈ မႃး ဢိူဝ်ႈ မႃးလူး လႅတ်ႇၼႃႇႁေး ယဝ်ႉ ၵမ်းမီးၼႆႉ ပႆႇသဵင်ႈ။ ၼႆႉ မီးၼႃႇ ၼႆႉ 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 ပႆႇသဵင်ႈ။ မႃးၵေႃႈမႃး ၶေႃႈၼႆႉ မႃး ဢဝ်ၵေႃႉဢၼ်ၵွၼ်ႇ။ ဢဝ်မႃး မႃး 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 ဢိူဝ်ႈ မႃး မႃးလႄႈ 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 မႃးလႄႈ။ ဢၼ်ၶိုၼ်းႁတ်းဢဝ်ၼေႃႈ။ ႁိူဝ်ႉ တေႃႈဢဝ်မႃးၵေႃႈယင်းမႃး လႆႈယင်းလႃႇ။ ဢေႃႈၶႃႈ သႃႇထုၶႃႈ မႃးဢူမ်လႄႈၼႃႇ။ မႃး ၵေႃႉလဵၵ်ႉမႃး ၸူးဢေႈ မႃးလႄႈ။ ၶႂ်ႈၸူးၵၢင်လင်တိၵ်းတိၵ်းလႃႇ။ မႃးလႄႈ မႃးလႄႈ။ ဢိူဝ်ႈ ၼေႃႈ ဢဝ်ပၼ် ဢဝ်ပၼ် ဢဝ်လႄႈ ၶျႃႉဝႆႉၵွၼ်ႇ ၼႃႈ ၶျႃႉဝႆႉလႄႈ။ ဢေႃႈၶႃႈ သႃႇထုၶႃႈ။ သႃႇထုလႄႈဝႃႈ။ သႃႇထုၶႃႈ။ ဢဝ်ၵေႃႉႁူၺ်ႇသွင်ႁူၺ်ႇ ဢဝ် ဢဝ်လႄႈ။ ၼၼ်ႉၼႃႇ။ ဝၢၼ်ၼႆႉၵေႃႈၼႃႇ ၸွင်ႇၵိၼ် ၸွင်ႇလႆႈၵိၼ်မႃးၼႃႇ။ လႆႈၵိၼ်ၼႃႇ ဝၢၼ်ႈၼွၵ်ႈမီးၶၢႆဢႃႈ။ ႁႃး မီးၼႆႉ။ ဢူဝ်း ႁႃၵိၼ်ယၢပ်ႇဢႃႈၼေႃႈ။ ၼႆလူး ႁႅင်းၼႆႁႃႉ။ မီးႁႅင်းဢႃႈၼႃႇ လႆႈၼမ်ၼႃႇ မီးႁႅင်းဢႃႈၼႃႇ။ ႁဝ်းယွၼ်းၶိုၼ်းၼႃႇ ႁဝ်းၶႂ်ႈၵိၼ်ၼၼ်ႉၼၼ်ႉ မၢၵ်ႇဢူမ်ၼႃႇ။ ဢေႃႈ မၼ်းပႆႇတိုၼ်ႇ မၼ်းပႆႇတိုၼ်ႇ။ ၼႆႉ သႃႇထုၶႃႈ ဢီႈလီၵိၼ်ဝၢၼ်ၶႃႈ။ ၼႆႉလႄႈ သွၼ်ၼႃႇ။ ဢေႃႈၶႃႈ ၵမ်းၸွပ်ႈၶႃႈ။ ၼႃႇ မီးလႆႈတင်းၼွင်ႉ မီးလႆႈပီႈ။ ၼႃႇ သႃႇထုၶႃႈ။ မိူဝ်ႈလႂ်မႃးၼႆႉ မိူဝ်ႈၼႆႉ ၵႂႃႇသူၼ် ဢူဝ်ႇၶေႇ ၵႂႃႇႁဵတ်းလႄႈ ၼမ်ၼႃႇ။ ဢေႃႈ ၼၼ်ႉၵေႃႈ မူတ်းဢၼ်ၼႆႉ လွၼ်ႉၼႆႉ သႃႇထုၵွၼ်ႇ။ ၵမ်းပႆႇမူတ်း။ ထႅင်ႈ ထႅင်ႈဢၼ် ပႆႇသဵင်ႈ။ မႃး မႃးတၢင်းၼႆႉ ထႅင်ႈဢၼ် မႃး ၼႆႉ မႃးၼႆႉ ၼႆႉ သႃႇထုဢႃႈ။ ဢိူဝ်ႈ သႃႇထု။ မႃး ၼွင်ႉဢွၼ်ႇ။ ဢူဝ်ႈ ၸူမ်းၼႃႇဝႆႉ ၵႃႈၼၼ်ႉတႄႉ ဢႅၼ်ႇၼႃႇ။ သႃႇထုဢႃႈ သႃႇထုၶႃႈ။ ၵမ်းၼၼ်ႉ ပႆႇသဵင်ႈၼႃႇ။ ဢဝ်ထႅင်ႈ ဢဝ်ထႅင်ႈဢၼ် ထႅင်ႈဢၼ်ၶႃႈ။ ၼႆႉ ထႅင်ႈဢၼ်ၶႃႈ။ မႃးၼႆႉ မႃး မႃးၼႆႉ ၼႆႉ မီးထႅင်ႈဢၼ်ၼၼ်ႉၼႃႇ။ ၼႃႈ ၼႆႉ ဢၼ် သႃႇထုၶႃႈ။ မိူဝ်းလဵင်ႉမႄႈမႄႈ ၼႆၼေႃႈ။ ဢေႃႈၶႃႈ သႃႇထုၶႃႈ။ ဢူဝ်ႇၶေႇ ဢူဝ်ႇၶေႇ မႃးလႄႈပီႈ။ သႃႇထုၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်ၶႃႈ။ ႁႄႉ ၶီႈဢၢႆၸႃႉဢေႈ။ သႃႇထု သႃႇထုၵွၼ်ႇ သႃႇထုၵွၼ်ႇ။ ဢိူဝ်ႈ ၵမ်းပႆႇသဵင်ႈ ပႆႇသဵင်ႈ။ ၵမ်း ၵေႃႈယင်းဢၼ် ၼႃႇ မီးၼႃႇ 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 မီးၼႃႇ။ ၶေႇ သႃႇထုၶႃႈ။ ဢေႃႈၶႃႈ သႃႇထုၶႃႈ။ သႃႇထုၵွၼ်ႇ သႃႇထုၵွၼ်ႇ။ ဢူဝ်ႇၶေႇ ၵမ်းၵႆႈပွင်ႇ မေႃသွၼ်သူၼႆႉ မေႃသုမ်ႇမေႃဝႆႈ။ မႃးၼႆႉ မႃးၼႆႉ ပႆမူတ်း ပႆမူတ်း ယႃႇပေၵႂႃႇလႂ်။ ၶဝ်ၶိၼ်မူတ်းဢႃႈ။ ယၢင်ႇလႂ်ယၢင်ႇၽွင်ႈဢႃႈ ဢၼ်ၼၼ်ႉပႆႇလႆႈမႃး။ ၼၼ်ႉပႆႇလႆႈၼေႃႈ ၵမ်းၵေႃႈၼႆႉ ပႆသေ။ ၼႆႉ မႃး ၵေႃႈဢၼ် သႃႇထုၶႃႈ။ ဢူဝ်ႇၶေႇ သွင်ႁူၺ်ႇ တႃႇၸွမ်းၼႆႉၼႃႇ ၸွမ်း ဢႃႈ မီးၸွပ်ႇၵေႃႉၼိုင်ႈၵေႃႈ။ ၸွပ်ႇၸွပ်ႇၵေႃႈ သွင်ဢၼ် မႃး ၵေႃႈမီးထႅင်ႈၼႃႇ ၶဝ်ႈမုၼ်း မီးထႅင်ႈ မၼ်းမီးလၢႆလၢႆ လႄႈၵေႃႈ လူတ်ႉၶႃႈၼႆႉ ၵွၼ်ႇ သႃႇထုၼႃႇ ယူႇလီၵိၼ်ဝၢၼ် ဢေႃႈၶႃႈ ယိၼ်းၸူမ်းၶႃႈ ဢေႃႈၶႃႈ မႂ်ႇသုင်ၶႃႈ ၶၢႆပူၼ်ႉမိူဝ်းယဝ်ႉၼႃႇ ဢေႃႈၶႃႈ။